သွင်ဢၼ်ၼႆႉၵေႃႈ ပဵၼ်လႅမ်ၶႃႈၼေႃႈ။ ဢၼ်ၼႆႉပဵၼ်လႅမ် ဢၼ်ၼႆႉပဵၼ်ၶွပ်ႇၼႆႉၶႃႈၼႃႇ။ ၶွပ်ႇလႅမ် ၼၼ်ႉပဵၼ်လႅမ်မၼ်း။ ဢူဝ်ႇၶေႇ ၵမ်းၼႆႉ ႁဝ်းတေမႃးပရၵွပ်ႇ ႁဝ်းတေမႃးသေ ဢူဝ်ႈ ႁေႃႇမႃးၶႅမ်ႉယဝ်ႉ ႁေႃႇမႃးၶႅမ်ႉထူၼ်ႈ လႅမ်ၼႆႉ လႅပ်ႈတေ 8 ၵိၵ်ႉ 8 ၵိၵ်ႉၵႃႈ ၸဝ်ႈ။ မၼ်းတႅမ်ႈဝႆႉ မၼ်းတႅမ်ႈဝႆႉ မူၼ်ႈၼႃႇ။ 8 ၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ၊ 8 8 လႅမ် 8 ၵိၵ်ႉ။ ၼၼ်ႉပဵၼ်ၶွပ်ႇ ၶွပ်ႇတႃႇသႂ်ႇမၼ်း ၶွပ်ႇပၢႆသၢႆႉ ၵေႃႈ ဢွၵ်ႇမႃးတႃႇတိတ်း ၶိုၼ်းမႃးတူၺ်းဢၼ်ၵဝ်ႇ ဢၼ်ထၢႆႇဝႆႉ။ ဢၼ်ၵဝ်ႇ ဢၼ်ထၢႆႇဝႆႉၼၼ်ႉ ၼႆႉၼႃႇ။ ဢၼ်ၵဝ်ႇၼႆႉ ၶွပ်ႇမၼ်းပဵၼ် သီၼမ်ႉငိုၼ်း သီသွမ်ႇ လႅမ်တႄႉ 4 ၵိၵ်ႉၼႆႉ လၢႆးမၼ်းၼႃႇ ဢဝ်ယိုၼ်ႈလၢႆးမၼ်းဢိတ်းၼႃႇ ၵေႃႈတွင်းလီၵေႃႈ ဢၼ်ပွတ်းၽၢႆႇၼႆႉ ယဝ်ႉၵေႃႈ ၼင်ႇမီးလိၵ်ႈၼႃႇ ၽၢႆႇၼႆႉ ၽၢႆႇၼႆႉ ဢူဝ်ႇၶေႇ မီးလိၵ်ႈ မီးလိၵ်ႈၼႃႇ ဢူဝ်ႇၶေႇ ၵၢပ်ႈ လႅမ်မၼ်းၼႃႇ မၼ်းၶဝ်ႈဢဝ်ပႄႉပႄႉ ပႄႉလီလူးၼႃႇ မၼ်းၸင်ႇလဵၵ်ႉၵႂႃႇဢိတ်း လႆႈၵႃႈ ၼႃႇ တူင်ႇၵၢင် ဢူဝ်ႇၶေႇ မႅၼ်ႈဢႃႇ မွၵ်ႈၼႃႇ။ တႄႇဝႃႈ ၵွၼ်ႇႁဝ်းတေသႂ်ႇၼႆႉ ႁဝ်းလူဝ်ႇလႆႈ ပိတ်းၵၢဝ်းသွင်ၼႃႈၵွၼ်ႇ။ ၽိတ်းတၢင်းလႆႈၼႆဝႃႇ။ ဢူဝ်ႇၶေႇ ၵမ်းၼႆႉ ႁဝ်းတေမႃးယႃႉၵွင်ႇၶွမ်းႁဝ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈတေမႃးယႃႉ ယဝ်ႉၵေႃႈ ႁဝ်းၶႃႈတေသႂ်ႇ SSD ၶဝ်ႈၵႂႃႇ တေသႂ်ႇ ရႅမ်းမၼ်းၶဝ်ႈၵႂႃႇၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ရႅမ်းၶႃႈၼေႃႈ။ ႁဝ်းၶႃႈတေမႃးယႃႉၵွင်ႇမၼ်း ဢူၺ်း သၢႆၾႆးၼႆႉလႄႈ သုတ်းယွတ်ႈလႄႈ။ ရႅမ်းလႄႈ သႂ်ႇမႃးလႄႈ ၵေႃႈ သႂ်ႇမႃးမႂ်ႇၼႃႇ။ ၼႃႈတီႈ SD ရႅမ်းလႄႈ သႂ်ႇမႃး သဵင်ႈသဵင်ႈၼႃႇ။ ဢၼ်ၵဝ်ႇလႄႈ ပဵၼ်ဢၼ်သွင်ၼေႃႈ။ ႁဝ်းသႂ်ႇဢၼ်မႂ်ႇၵေႃႈ လႅၼ်ႈလႄႈ ငၢႆႈသုတ်း။ ယဝ်ႉၵေႃႈ ၵမ်းၼႆႉ SSD မၼ်းၼႆႉ တႄႉတေယၢပ်ႇဢိတ်းၼိုင်ႈၵႃႈ ၵမ်းၼႆႉၼႃႇ။ ၵမ်းၼႆႉ ႁဝ်းၶိုၼ်းမႃးယုၵ်ႉတၢပ်ႈတူၺ်းတၢင်းၸေႃးမၼ်းၼေႃႈ။ မိူဝ်ႈၵႆႈ ႁဝ်းဢဝ် SD မႃးတၢပ်ႈယဝ်ႉၶႃႈၼေႃႈ။ တၢပ်ႈယဝ်ႉ တႄႇဝႃႈ မၼ်းဢမ်ႇၸႂ်ႈၼႂ်းလႅပ်ႈ တေဢမ်ႇၸႂ်ႈၼႂ်း SD ဢၼ်လူင်းဝိၼ်းတူဝ်းဝႆႉ တူၺ်းၵၼ်။ ဢူဝ်ႇၶေႇ။ ၸေႃးမၼ်းၶိုၼ်ႈၼႃႇ။ ၶိုၼ်ႈလူင်းမႃး။ ၶဝ်ႈသူႇမိၼ်းပွတ်ႉ ၶဝ်ႈသူႇ ဢၼ်လႂ်ဝႃႈ ပၢႆႉဢွၵ်ႇ ၸဝ်ႈၶွင်ႁဝ်းတေလူင်းဝိၼ်းတူဝ်း LHD ယႃႇၼႆႉသႂ်ႇ တိုၵ်ႉလူင်းဝိၼ်းတူဝ်းမႂ်ႇ လူင်းဝိၼ်းတူဝ်းမႂ်ႇ ဢဝ်ၽႅၼ်ႇသႂ်ႇ ၽႅၼ်ႇၼႆႉသႂ်ႇ ၼႆႉ ဝိၼ်းတူဝ်း 10 ဝိၼ်းတူဝ်း 10 တူဝ်ၼႆႉ 32 ၼႆႉ 64 မၼ်းလႆႈယဝ်ႉၼႃႇ။ 64 ပိတ်ႉ မၼ်းတေမီးသွင်မဵဝ်း ၵေႃႈ ၵၼ်ၼမ်ၵၼ်ၼႆႉ ၸႂ်ႉ 64 ပိတ်ႉ။ ၵမ်းၼႆႉ လိူၵ်ႈမိူင်းထႆးၵႂႃႇၼင်ႇၵဝ်ႇ တူၵ်းလူင်း ၸႂ်ႉတၢင်းၼိူဝ်သုတ်းၵႂႃႇၼင်ႇၵဝ်ႇ ဢူဝ်ႇၶေႇ ပႅပ်ႇၽိမ်ႇၵေႃႈ ၶၢမ်ႈၵႂႃႇ ပႂ်ႉၵမ်ႉ ၶျိူမ်ႈတေႃႇဝၢႆႇၾၢႆႇ ဢၼ်ၼႆႉ ၶျိူမ်ႈတေႃႇ ဢူဝ်ႇၶေႇ မွၵ်ႈမၼ်းၵႂၢင်ႈလၢႆလႄႈ ၶျိူမ်ႈတေႃႇ သႂ်ႇၶီးဝႆႉထီလင် ၶျိူမ်ႈတေႃႇဝၢႆႇၾၢႆႇဝႆႉထီလင် ၵမ်းၼႆႉ ၶျိူမ်ႈတေႃႇ တေႃႇၼႆႉ เพื่อประหยัดเวลาในการ ประหยัดเวลาในระยะยาว မၼ်းၶိုၼ်ႈၼႃႇ။ ဢူဝ်ႇၶေႇ။ ထိုင်ၼၼ်ႉ မၼ်းႁႂ်ႈၶျိူမ်ႈတေႃႇ တေၶျိူမ်ႈၵေႃႈလႆႈဝႃႈ။ ၶျိူမ်ႈတေႃႇၵေႃႈ ၶျိူမ်ႈတေႃႇႁႂ်ႈလႄႈ။ ပႆၵၢမ်ႇၵႂႃႇ မၼ်းမီးဝၢႆႇၾၢႆႇၼႃႇၼႃႇ မၼ်းႁႂ်ႈၶျိူမ်ႈတေႃႇဝၢႆႇၾၢႆႇ ႁဝ်းၵေႃႈၶျိူမ်ႈတေႃႇၵၼ်ႁႂ်ႈလႅဝ်။ မၼ်းဝႃႈ ရႁတ်ႉမၼ်းထုၵ်ႇၵႂႃႇ တႅမ်ႈၽိတ်းတေႃႇၵၼ်ဝႃႈ ၶၢမ်ႈၵႂႃႇႁႂ်ႈလႄႈ ၶၢမ်ႈၵႂႃႇႁႂ်ႈၵွၼ်ႇ။ ၸိုဝ်ႈၶွမ်းႁဝ်းဢႃႈ ႁဝ်းၵေႃႈသႂ်ႇၸိုဝ်ႈဝႃႈ ၽီႇ တေသႂ်ႇဢင်းၵိတ်ႉ ဢင်းၵိတ်ႉ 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 PPCJXI PC ၸၢႆးလၢဝ်ၶိူဝ်း ထၢတ်ႇပႆ ရႁတ်ႉၽၢၼ်ႇ ဢမ်ႇသႂ်ႇ ထၢတ်ႇပႆ။ ทำงานมากขึ้น ၶၢမ်ႈၵႂႃႇၵၼ် ထၢတ်ႇပႆ တူဝ်ၼႆႉၶၢမ်ႈၵႂႃႇၵမ်းလဵဝ် တေႁႃဝႃႈ ความง่ายในการเข้าถึง တူဝ်ၼႆႉ ยอมรับ โอเค รอสักครู่ ပႂ်ႉၵမ်းၼိုင်ႈ။ ဢူဝ်ႇၶေႇ လႆႈယဝ်ႉၵမ်းၼႆႉလႄႈ ဢူဝ်ႇၶေႇ လႆႈယဝ်ႉၵမ်းၼႆႉလႄႈ။ ဢၼ်ၼႆႉ ဢႅတ်ႉသ်တီႇ တႄႉ တၢပ်ႈယဝ်ႉ လႅမ်တႄႉ ဢမ်ႇပႆႇလႆႈတၢပ်ႈ။ လႅမ်ၼႆႉ မၼ်းၶႂ်ႈၼၼ်ႉဢိတ်းဢိတ်းဢႃႈ။ ပေႃးတၢပ်ႈ ဢမ်ႇတိူဝ်ႉလီ ဢမ်ႇတိူဝ်ႉလီၼႆ ၸွင်ႇလပ်း မၼ်းသတႅင်း။ ၵမ်းၼႆႉ ႁဝ်းတေမႃးတၢပ်ႈ လႅမ်မၼ်းၼေႃႈ လုၺ်း။ ဢူဝ်ႇၶေႇ လႅမ်သီလႅင်လႅင် ႁဝ်းၶဝ်ႈၵႂႃႇယဝ်ႉ။ ၵမ်းၼႆႉ ႁဝ်းတေၶိုင်ႈ ၸွင်ႇၸေႃးမၼ်းတေလႅင်းၼႄႇ။ ပေႃးၸေႃးမၼ်းလႅင်း သတႅင်းဝႃႈ လႅမ်မၼ်းတိူဝ်ႉ၊ ပေႃးၸေႃးမၼ်းလႅင်း သတႅင်းဝႃႈမၼ်းတိူဝ်ႉ။ ဢူဝ်ႇၶေႇ ပႆတူၺ်း။ ပေႃးဝႃႈလႅမ်တိတ်း ဢၼ်ၼႆႉတိတ်းယဝ်ႉၵေႃႈ သုတ်းယွတ်ႈၼႃႇ။ ႁဝ်းမႃးၸႂ်ႉ လႅမ် လႅမ်မၼ်း ႁဝ်းတူၺ်းၶေႃႈမုၼ်းၼႂ်းၶွမ်းၵွၼ်ႇၵၼ်ၼႃႇ။ တူၺ်းၶေႃႈမုၼ်းၼႂ်းၶွမ်း ၸၢမ်းတီႈ PC คลิกขวา ယဝ်ႉၵေႃႈ ပႆသုတ်း สมบัติ ဢူဝ်ႇၶေႇ တူၺ်းၸမ်ၸမ် ၵူမ်ႈႁၼ်လီ မွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉၼေႃႈ။ လႅမ်မၼ်းၶျူဝ်းမႃးႁႃႉဝႃႈ လႅမ် ၼူၺ်ႇၶႂၢမ်းၸမ် ที่ติดตั้ง แรม 12.0 ၵဵတ်ႉၵွၼ်ႇၼႃႇ။ ဢေႃႈ သုတ်းယွတ်ႈယဝ်ႉ မွၵ်ႈၼႆႉၵေႃႈ လႅမ်ႈမီးသွင်ဢၼ်လူး။ ႁဝ်းမႃးၶိုၼ်းမႃးတူၺ်းတီႈလႅမ်ႈၵႃႈတႂ်ႈၼႃႇ။ ၶျိင်း တင်ႇ တင်ႇ လႅမ်ႈႁဝ်းၼေႃႈ တူၺ်းလူးဢႃႈ ပေႃးသၢႆ ပေႃးယုင်ႈယၢင်ႈယုင်ႈယိင်ႈၵႂႃႇမူတ်းၼႃႇ။ လူဝ်ႇလႆႈၶိုၼ်းမႄးၸၢတ်ႈလီလီ။ ဢၼ်ပဵၼ်သီၼမ်ႉငိုၼ်းၼႆႉၼေႃႈ ပဵၼ်တူဝ်ၵဝ်ႇမၼ်းၼႃႇ။ သီၼမ်ႉငိုၼ်းၼႆႉ ပဵၼ်တူဝ်ၵဝ်ႇမၼ်း။ သီၼမ်ႉငိုၼ်းၼၼ်ႉ ပဵၼ်တူဝ်ၵဝ်ႇမၼ်း သီလႅမ်ႈမၼ်း သီၵဵတ်ႉ။ တူဝ်မႂ်ႇဢၼ်သိုဝ်ႉမႃး သီလႅင်ၼႆႉ လႅမ်ႈမၼ်း ပႅတ်ႇၵဵတ်ႉ မႃးႁူမ်ႈၵၼ်ၵေႃႈ 12 ၼေႃႈ။ ဢူဝ်ႇၶေႇ ၵမ်းၼႆႉတႄႉ တေလႆႈမီးႁၢင်ႈၶိူင်ႈၸၢတ်ႈရပဵပ်ႇ ဝႆႉလီလီၵေႃႈဝႃႈ ၵမ်းၼႆႉတႄႉ ၵမ်းၼႆႉၵေႃႈ လူဝ်ႇဢဝ်တီႈယိုတ်းၼိူဝ်ဝႃႈ ၼႆႉ တွင်ႇတွတ်ႇ တွင်ႇတွတ်ႇၼႃႇ။ တႃႇႁဝ်းတေမႃးယိုတ်းၼႃႇ ဢႃႇၼွတ်ႉမႃး။ ၼၼ်ႉ ၼႆႉ သီၶဵဝ် SD ႁၢတ်ႉတိတ်ႉ တူဝ်ၼႆႉ ဢၼ်ပဵၼ်တူဝ်တႂ်ႈသုတ်း ဢၼ်ယႂ်ႇၼႆႉ လႆႈထွတ်ႇဝႆႉၼႃႇ ပဵၼ်မီးသၢႆပလၢၵ်ႇ ပေႃးမီးသၢႆသဵပ်ႇမႃးၸိူင်ႉၼႆၵွၼ်ႇ ၸင်ႇၵွႆႈမႃးတၢပ်ႈထႅင်ႈ ၶႂၢမ်းၸမ်ၵွၼ်ႇၼႃႇ မၼ်းၼႃႇ မီး 300 ပၢႆၼႃႇ ၵဵတ်ႉၼႃႇ။ ၼႃႇ တီႈယိုတ်း ဢၼ်ၼႆႉပဵၼ်တူဝ်တီႈယိုတ်း တီႈသႂ်ႇ CD ၼေႃႈ သွင် တီႈၼႆႈတႄႉ မၼ်းယိုတ်းၽင်ႇၼႆႉ ၼွတ်ႉမၼ်းမိူၼ်ပိူၼ်ႈ တူဝ်ယႂ်ႇ ဢၼ်ပဵၼ်တီႈယိုတ်း ၼႃႇ ႁဝ်းယိုတ်းမႃးၵႃႈတူဝ်ၼႃႇ တူဝ်ၼိူဝ်ၼႃႇ ၵႃႈတႂ်ႈၼၼ်ႉ ပဵၼ်ဢၼ်ၵဝ်ႇ HDD မၼ်း ႁၢတ်ႉတိတ်ႉမၼ်း ဢၼ်တႂ်ႈၼိူဝ်ၼႆႉ ပဵၼ် SSD ႁဝ်းယိုတ်းဝႆႉ။ ဢူဝ်ႇၶေႇ ၵမ်းၼႆႉ ႁဝ်းယိုတ်းၶႅမ်ႉလႅပ်ႈ။ ႁဝ်းၵေႃႈ ၶိုၼ်းပရၵွပ်ႇၶိုၼ်း ၼႆႉၶႃႈ။ ႁဝ်းတေမႃးတူၺ်းတၢင်းဝႆး SSD ရုၼ်ႈ WD Green ၼႃႇ သီၶဵဝ် 240 ၵိၵ်ႉ တူဝ်ၼႆႉ ႁဝ်းတေပိုတ်ႇယဝ်ႉၼေႃႈ။ ၵရိတ်ႉ ပိုတ်ႇ ပုပ်ႉ လူ ပိဝ်ႇ ႁဝ်းမႃးၸႂ်ႉတူၺ်း ဝႆးၼေႃႈ ပိုတ်ႇယဝ်ႉၼႃႇ တမ်းဝႆႉ လႆႈဝႃႈဝႆးၼႃႇ တမ်းမီး 1 ၼႃးထီးၼႃႇ။ ဢူဝ်ႇၶေႇ ႁဝ်းမႃးတူၺ်းၼႂ်း PC မၼ်းၼႃႇ ၼႆႉ ၼႂ်းၼၼ်ႉ မၼ်းတႅမ်ႈဝႆႉတႄႉ 240 ၵိၵ်ႉၼေႃႈ တႄႇဝႃႈ ႁဝ်းၶိုၼ်းမႃးတူၺ်းၼႂ်းၼႆႉၼႆ မၼ်းတဵမ်လီ မီးၼႃႇ 223 ဝႆႉၼႃႇ မၼ်းယွမ်းသဵင်ႈတီႈ ဢၼ်ၼၼ်ႉပဵၼ်ၽႅၼ်ႇဝိၼ်းတူဝ်း ဢၼ်ႁဝ်းလူင်းမႃးၵႆႉၼၼ်ႉ ဢၼ်ၼၼ်ႉၼႃႇ ဢၼ်ဢဝ်လူင်းၼႂ်းၼၼ်ႉ ဢၼ်ၼၼ်ႉပဵၼ် ၼႆႉပဵၼ် HDD ဢၼ်ၶဝ်ၵဵပ်းၶေႃႈမုၼ်းဝႆႉ သွင်ပၼ်းၼႆႉ တဵမ် ႁဝ်းပိၵ်ႉတူၺ်းၵမ်းၼႆႉ မၼ်းတေဝႆးတၢၼ်ႇႁိုဝ် ပိၵ်ႉ ပုပ်ႉ လပ်းပပ်ႉ ၽိတ်း မႃး သုတ်းယွတ်ႈလႄႈ ဝႆး ၶိုတ်းၸႂ်လီ မွၵ်ႈၼႆႉတႄႉ ပႆႇလႆႈလူင်းပရူဝ်ႇၵရႅမ်ႇမၼ်းၵေႃႈ ပေႃးလူင်းပရူဝ်ႇၵရႅမ်ႇတႄႉ ပႂ်ႉတူၺ်းၵွၼ်ႇ။